ၵွပ်ႈတႆးႁဝ်းယဝ်ႉ သူႁဝ်းယၢပ်ႇၶၢၼ်ၸႂ်။ ၵၢၼ်တႆးႁဝ်းၼႆႉ ဢမ်ႇၸႂ်ႈလွင်ႈယၢပ်ႇၵူၺ်းၵႃႈ ဢၼ်ယၢပ်ႇၼၼ်ႉ ႁဝ်းဢမ်ႇမေႃၽွမ်ႉႁူမ်ႈၸႂ်ၵၼ်သေႁဵတ်းၵူၺ်း။ ၵၢၼ်တႆးဢမ်ႇၸႂ်ႈဢမ်ႇမီးၵူၼ်းႁဵတ်း ၵူၺ်းၵႃႈ ၵူၼ်းႁဵတ်းၵၢၼ်တႆး ႁဵတ်းၽႂ်ႁဵတ်းမၼ်းၼၼ်ႉၵူၺ်း။ ၵူၼ်းတႆးငိူဝ်ႈဢမ်ႇၸႂ်ႈ ၵူၼ်းတႆးၵျႃႉၶႅၼ်ႇလူင်ႉလႅၼ်ႇမီးၼမ် ၵူၺ်းၵႃႈ ၶႅၼ်ႇၽႂ်ၶႅၼ်ႇမၼ်းၵူၺ်း။ ၸိူဝ်ႉငိူၼ်ႈသၢႆၶိူဝ်းႁဝ်းဢမ်ႇမီးၼမ်ဢမ်ႇၸႂ်ႈ ၵူၺ်းၵႃႈ ၼိူဝ်ႉလိူတ်ႈႁဝ်းၼင်ႇၵၼ် ဢမ်ႇမေႃႁၵ်ႉသႃပၼ်ၵၼ်ၼၼ်ႉၵူၺ်းယဝ်ႉ။ မိူင်းတႆးႁဝ်းၼႆႉ ၵႂၢင်ႈယႂ်ႇဢမ်ႇပဵၼ်တႂ်ႈၽႂ် ၵူၺ်းၵႃႈ ႁႃၵေႃႉလုမ်းလႃးထိင်းသိမ်းဝၢၼ်ႈမိူင်းႁဝ်းဢမ်ႇမီး။ ၵၢၼ်ၽွမ်ႉႁူမ်ႈတႆးႁဝ်း တီႈဢၼ်ဢမ်ႇပဵၼ်မႃးလႆႈသေပွၵ်ႈၼၼ်ႉၵေႃႈ ၵွပ်ႈမီးၸႂ်မႃႇၼ တေႃးသ သုၼ်ႇတူဝ်တေႃႇၵၼ်ၼၼ်ႉယဝ်ႉ။ ပေႃးဝႃႈလွင်ႈၽွမ်ႉႁူမ်ႈတႆးႁဝ်းဢမ်ႇပဵၼ်မႃးလႆႈၼႆၵေႃႈ တႃႇဝႃႈမိူင်းတႆးၵွၼ်းၶေႃလွတ်ႈလႅဝ်းထၢင်ႇႁၢင်ႈ ဢမ်ႇပဵၼ်ၶီႈၶႃႈၽႂ်ၼၼ်ႉၵေႃႈ တေဢမ်ႇၸၢင်ႈၶၢမ်ႈပူၼ်ႉလႆႈ။ ပေႃးၸႂ်ႉႁဵတ်းသိုၵ်းသမ်ႉဝႃႈ ၵူဝ်တုၵ်ႉၶ ၵူဝ်တၢႆၼႆ တီႈတႄႉမၼ်း လွင်ႈတုၵ်ႉၶၼႆႉ ဢမ်ႇႁဵတ်းသိုၵ်းၵေႃႈ တုၵ်ႉၶယူႇယဝ်ႉ။ လႄႈ ၵၢၼ်တၢႆၵူၼ်းၵေႃႈ တေႃႇၼင်ႇၼၼ် ဢမ်ႇၸႂ်ႈလႆႈဝႃႈပဵၼ်သိုၵ်းသေ ၶဝ်ႈတိုၵ်းသိုၵ်းသေတၢႆ။ ပေႃးထုၵ်ႇတၢႆ ၼွၼ်းလီလီယူႇၵေႃႈတၢႆယဝ်ႉလႄႈ သင်ဝႃႈဢမ်ႇထုၵ်ႇတၢႆ ႁဵတ်းႁိုဝ်ၵေႃႈ ဢမ်ႇတၢႆလႆႈငၢႆႈငၢႆႈ။ ၵႃႈတီႈၼႆႈတႄႉ ၶႃႈၵေႃႈပွင်ႇၸႂ်ယူႇ ၵႂႃႇႁဵတ်းသိုၵ်းယဝ်ႉၵေႃႈ မၢင်ၵေႃႉႁဵတ်းၵိၼ်ၵၢၼ်မိူင်း ႁဵတ်းၵိၼ်ၵၢၼ်သိုၵ်း ဢမ်ႇႁဵတ်းၵၢၼ်မိူင်းၵူၺ်းလႄႈ မၢင်ၵေႃႉၵေႃႈ တေဢမ်ႇၶႂ်ႈႁဵတ်းၼႆၵေႃႈမီး။ ၵူၺ်းၵႃႈဝႃႈ ႁဝ်းၶႃႈလူဝ်ႇမေႃလိူၵ်ႈတူၺ်း ၵေႃႉဢၼ်ႁဵတ်းၵၢၼ်မိူင်း ဢမ်ႇၸႂ်ႈႁဵတ်းၵိၼ်ၵၢၼ်မိူင်းၼၼ်ႉၶႃႈဢေႃႈ။ ၵေႃႉဢၼ်ႁဵတ်းၵၢၼ်သိုၵ်း ဢမ်ႇၸႂ်ႈႁဵတ်းၵိၼ်ၵၢၼ်သိုၵ်းၼၼ်ႉၶႃႈဢေႃႈ။ ဢၼ်ၼႆႉ ႁဝ်းလူဝ်ႇလႆႈပၼ်ႁႅင်း ယဝ်ႉၵေႃႈ ႁဝ်းလူဝ်ႇၶဝ်ႈႁဵတ်းသိုၵ်းၵၼ်ၼမ်ၼမ်ၶႃႈ။ ထႅင်ႈလွင်ႈၼိုင်ႈ ပေႃးႁဝ်းဢမ်ႇႁၵ်ႉၵၼ် ဢမ်ႇႁၵ်ႉဝၢၼ်ႈမိူင်း ဢမ်ႇႁၵ်ႉၸိူဝ်ႉၶိူဝ်း ဢမ်ႇႁၵ်ႉၾိင်ႈငႄႈၾိင်ႈထုင်း လိၵ်ႈလၢႆးတႆး ၵႂၢမ်းလၢတ်ႈသေ ဢွၼ်ၵၼ်ယၢၼ်ၵႆဢွၵ်ႇႁၢင်ႇ ၽၢတ်ႇၽႄၵၼ် ပၢႆႈၵႂႃႇၵေႃႉတီႈၵေႃႉတၢင်း ပေႃးဝႃႈၼႆၸိုင် ဝၼ်းၼိုင်ႈ ၶိူဝ်းႁဝ်းၵေႃႈတေမွတ်ႇႁၢႆ။ တႃႇၶိူဝ်းတႆးတေမွတ်ႇႁၢႆ ဢၼ်ဝႃႈၼၼ်ႉ ပေႃးၸူဝ်ႈၽူႈၶဵၼ်ဝႃႈတႄႉ တႆးဢမ်ႇႁၢႆ ၵူၺ်းၵႃႈ တႆးဢဝ်ၵၼ်တၢႆၼႆၶႃႈဢေႃႈ။ မၼ်းတေယုပ်ႈယွမ်းၵႂႃႇၼမ်တႄႉၶႃႈယဝ်ႉ။ ပေႃးဝႃႈပဵၼ်ၸိူင်ႉၼၼ်ၼႆၸိုင် ဝၢၼ်ႈမိူင်းႁဝ်းၵေႃႈ တေယဵၼ်းပဵၼ်ၶွင်ပိူၼ်ႈၵႂႃႇ လိၵ်ႈလၢႆးလႄႈၾိင်ႈငႄႈႁဝ်းၵေႃႈ တေဢမ်ႇလိူဝ်သင်ၶႃႈဢေႃႈ။ သုတ်းၼႆႉတႄႉၵေႃႈ ၶႃႈႁဝ်းမုင်ႈမွင်းဝႃႈ ႁႂ်ႈပီႈၼွင်ႉတႆးႁဝ်းၶဝ် ၵူႈဝၢၼ်ႈၵူႈမိူင်းၵူႈတိူင်း ဢွၼ်ၵၼ်ႁၵ်ႉမိူင်းတႆး ဢွၼ်ၵၼ်ႁၵ်ႉၶိူဝ်းတႆး ဢွၼ်ၵၼ်ႁၵ်ႉၾိင်ႈငႄႈၾိင်ႈထုင်း လိၵ်ႈလၢႆးၵႂၢမ်းလၢတ်ႈတႆး ႁႂ်ႈၵိုၵ်းၵမ်ႇၽႃႇၵႂႃႇ ဝၼ်းတႃႇမိူဝ်းၼႃႈသေၵမ်းယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။